ဝႃႈၶဝ်ႈမႃးမိူင်းႁဝ်းၼႆႉ လႆႈဝႃႈလႆႈ 4 ပီယဝ်ႉၶႃႈၼႃႇ လႆႈ 4 ပီယဝ်ႉဢႃႈ။ ဝႃႈၶဝ်ႈမႃးမိူဝ်ႈပီ 2020 2020 ၼေႃႈ ၶဝ်ႈမႃးၼႆႉၼေႃႈ 2020 ၼႆႉ မိူဝ်ႈ 2021 ယဝ်ႉၶႃႈၼေႃႈ 2025 ၼေႃႈ လႆႈဝႃႈလႆႈ 4 ပီပၢႆယဝ်ႉ လႆႈ 5 ပီယဝ်ႉဢႃႈ မႃးမိူင်းတႆး။ ၵေႃႈယူႇမိူင်းထႆး 20 ပီ မႃးႁွတ်ႈထိုင်ၶိုၼ်းႁိူၼ်းလႆႈ 4 ပီပၢႆ ၼႂ်းၶၢဝ်းတၢင်းတေလႆႈ 5 ပီယဝ်ႉၼေႃႈ။ ၼႂ်းၶၢဝ်းတၢင်း 5 ပီၼႆႉၼႆႉ ယူႇမိူင်းႁဝ်းၵေႃႈ ၸႂ်ၼႆႉ ၶႂ်ႈၵႂႃႇယူႇမိူင်းထႆးၶိုၼ်းၼႃႇႁႃႉၼႆ။ မိူင်းထႆးတႄႉ ႁႂ်ႈၵႂႃႇယူႇတႄႉ သမ်ႉၶႂ်ႈၵႂႃႇယူႇဢႃႈ။ ၵူၺ်းၵႃႈ လႄႇတႄႉၵေႃႈ ၶႂ်ႈၵႂႃႇလႄႇၶိုၼ်းယူႇ ၵႂႃႇလႄႇၶိုၼ်းမႃးၼၼ်ႉၼေႃႈ။ ၵူၺ်းၵႃႈ ႁႂ်ႈၵႂႃႇယူႇတႄႉ သမ်ႉၶႂ်ႈယူႇဢႃႈ။ ယွၼ်ႉပိူဝ်ႈသင်လႄႈ မိူင်းထႆးၼႆႉၼႆႉ မႃးဝူၼ်ႉတူၺ်း ဢီႈသင်ၵေႃႈ ႁဝ်းလႆႈသိုဝ်ႉ လူမ်း တင်ႈတႄႇလူမ်းၼေႃႈ လူမ်းႁေ ၼမ်ႉႁေ ၾႆးႁေ လႆႈသိုဝ်ႉၵူႈမဵဝ်းၼၼ်ႉၼႃႇ။ ၵူၺ်းၵႃႈ ၵၢၼ်တႄႉၵေႃႈ မီးၵူႈဝၼ်းၼေႃႈ မိူင်းထႆးတႄႉၵေႃႈ ႁႃငိုၼ်းၵေႃႈ လႆႈၵူႈဝၼ်းၼေႃႈ မီးငိုၼ်းၼေႃႈ ႁႃငိုၼ်းတႄႉ ႁႃငၢႆႈယူႇ။ ၵူၺ်းမႃးတူၺ်းပီၼႆႉတႄႉ မိူင်းႁဝ်း မိူင်းထႆးတႄႉ တေၶႂ်ႈယၢပ်ႇဢိတ်းၶႃႈၼေႃႈ ၶႂ်ႈယၢပ်ႇဢိတ်း တေႁႃၵိၼ်ယၢပ်ႇဢိတ်း ပီၼႆႉတႄႉ ၵွပ်ႈသင်ၼႆ တူၺ်းငဝ်းလၢႆးမၼ်းၵေႃႈ ၶႂ်ႈၶႅမ်ႉ မိူင်းထႆးၵေႃႈ တင်းလူင်ပွင်ၸိုင်ႈမိူင်းထႆးၵေႃႈ ငိုၼ်းၵွင်ၵၢင် ဢၼ်လူၺ်ႈ ၶဝ်တႃႇ ငိုၼ်းၵွင်ၵၢင် ဝၢၼ်ႈမိူင်းၶဝ်ၵေႃႈ တေမူတ်းဢႃႈၼေႃႈ။ မိူင်းထႆးမိူဝ်ႈၼႆႉၵေႃႈ မိူင်းထႆးၵေႃႈ ယွၼ်ႉပိူဝ်ႈယုမ်ႇယမ်တီႇမူဝ်ႇၶရေႇသီႇၼေႃႈ ယုမ်ႇယမ်တီႇမူဝ်ႇၶရေႇသီႇၵေႃႈ ႁဵတ်းႁႂ်ႈၵူၼ်းသထေးလူင်ၼႂ်းမိူင်းထႆးၼႆႉ မႃးလွၵ်ႇလႅၼ်ၵိၼ်ၵူၼ်းမိူင်း ႁႂ်ႈလိူၵ်ႈတင်ႈ တွတ်ႈၶႅပ်းၵၢင်ၸႂ်။ ယဝ်ႉၵေႃႈ မိူဝ်ႈလဵဝ်ထႆးၶဝ်ၼၼ်ႉၼႆႉ ၼႂ်းႁုၼ်ႈၼႆႉ တင်းႁဝ်းတေဝႃႈႁိုဝ် တႆးတေဝႃႈႁိုဝ် တေဢမ်ႇႁူႉၼေႃႈ ႁုၼ်ႈၼၼ်ႉမၼ်းၼႆႉ ၵၢၼ်ၵႃႉၶၢႆၶဝ်ၼၼ်ႉၼေႃႈ တူၵ်းလူင်းတီႈမူတ်းလႄႈ တေလႆႈဝႃႈ တေတူၵ်းတႅမ်ႇလူးသေပိူၼ်ႈၼႃႇ။ ၼႂ်းၵႃႈဢႃႇသီႇယၢၼ်ႇႁဝ်း 11 မိူင်းၼႆႉ မိူဝ်ႈလဵဝ်ထႆးၼႆႉ တေႃႇတေၶႅၼ်းလိူဝ်သေ မိူင်းႁူမ်ႈတုမ်မၢၼ်ႈၵူၺ်းၶႃႈၼႃႇ။ လွင်ႈၵၢၼ်ပၢႆးမၢၵ်ႈမီးၼႆႉ မိူဝ်ႈလဵဝ်ထႆးၼႆႉ ၵွပ်ႈပိူဝ်ႈဝႃႈ ၶဝ်လိူၵ်ႈတင်ႈမႃး လိူၵ်ႈတင်ႈမႃး ၵမ်းၼႆႉၼႆႉ မႃးၺႃးလူင်ပွင်ၸိုင်ႈ တီႈယမ်လႅၼ်ၵိၼ်မိူင်း ၶၢႆၵိၼ်ၶွင်ၽႅၼ်ႇလိၼ်မႃးၶႃႈၼေႃႈ။ သမ်ႉၵမ်းၼႆႉ ၵူၼ်းမိူင်းသမ်ႉ ဢွၼ်ၵၼ်ၵႂႃႇလိူၵ်ႈမႃးထႅင်ႈၼႃႇ။ ပေႃးလိူၵ်ႈမႃးထႅင်ႈၵေႃႈ သမ်ႉမႃးလႅၼ်ၵိၼ်ထႅင်ႈဢေႈ။ ႁဵတ်းၵၢၼ်သင် မၼ်းတႃႇဝၢၼ်ႈတႃႇမိူင်းၼႃႇ။ ၼႆႉ ၵမ်းၼႆႉ မိူင်းထႆးၼႆႉ ႁႃၵိၼ်ယၢပ်ႇဢႃႈ ၵမ်းၼႆႉ။ မိူင်းထႆးၼႆႉ ႁႃၵိၼ်ယၢပ်ႇဢႃႈၼႆႉ မၼ်းၼႆႉ တုမ်ႉတိူဝ်ႉၵူၼ်းထႆးၵူၺ်း မၼ်းတေဢမ်ႇၵႃးတုမ်ႉတိူဝ်ႉၵူၼ်းထႆး တေတုမ်ႉတိူဝ်ႉဝႃႈ ၵူၼ်းတႆးၸိူဝ်းၵေႃႈ ႁဵတ်းၵၢၼ်ႁႃၵိၼ် လဵင်ႉတွင်ႉၼႂ်းမိူင်းထႆးယူႇ တေတုမ်ႉတိူဝ်ႉပႃးၵၼ်မူတ်းၼႃႇၼေႃႈ။ ၵွပ်ႈပိူဝ်ႈ ၵူၼ်းတႆးၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်း ယူႇမိူင်းထႆးၼႆႉၵေႃႈ လႆႈပိုင်ႈပၢႆးမၢၵ်ႈမီးၶွင်မိူင်းထႆးၼၼ်ႉၼႃႇ။ ပေႃးတင်းမိူင်းထႆးႁႃၵိၼ်ယၢပ်ႇၵေႃႈ မၼ်းၵေႃႈတေတုမ်ႉတိူဝ်ႉပႃး ပီႈၼွင်ႉတႆးႁဝ်း ပဵၼ်ႁႅင်းၵၢၼ်ယၢၼ်မိူင်း တၢင်းမိူင်းထႆးၼေႃႈ။ မိူၼ်ၼင်ႇတႆးၵေႃႉတႆးသႄႈၶဝ်လႄႈသင် ဢၼ်ၼၼ်ႉၶႃႈ ႁူႉၸၵ်းၵၼ် ဢၼ်ၼၼ်ႉ လူမ်းၼၼ်ႉလႄႈ ၵူၼ်းၼၼ်ႉလႄႈ ဢႃႇလူဝ်ႇ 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 လူမ်းၼႆႉ ႁႅင်းတႄႉတႄႉၶႃႈ လူမ်းၼႆႉ။ ဢႃႇလူဝ်ႇ ပေႃးဝႃႈလူမ်းႁႅင်းၼႆႉ မိူင်းတေသုၵ်ႉတေယုင်ႈၼႆဝႃႇ။ ပီၼႆႉၼႆႉ တူၺ်းလႆႈ ဢဝ်ႁႅင်းလိူဝ်ပီၵၢႆလူမ်းၼႆႉၼႃႇ လူမ်းႁႅင်းတႄႉတႄႉဝႃႇ။ မိူင်းထႆးၼႆႉၼႆႉ မၼ်းသုၵ်ႉယုင်ႈ ယဝ်ႉၵေႃႈ မိူင်းထႆးၼႆႉၼႆႉ ပေႃးပီႈၼွင်ႉတႆးၶႃႈ မေႃလီပေႁဵတ်းၼႆၸိုင် မိူင်းထႆးၼႆႉ ပဵၼ်တွၼ်ႈသွၼ်တႃႇႁဝ်းၶႃႈလႆႈလီၵျႃႉ။ မိူဝ်ႈယၢမ်းၽွင်းသိုၵ်းသိမ်းဢႃႇၼႃႇ ပူၵ်းပွင်ဝၢၼ်ႈမိူင်းၼၼ်ႉၼႃႇၸိုင် မိူင်းထႆးၼႆႉ ဢမ်ႇမီးၵမ်ႇပူးၶျႃးၶဝ်မႃးႁတ်း မႃးယႃႉမႃးၵဝ်းၶဝ် ယဝ်ႉၵေႃႈ ၸုမ်းမီးၵွင်ႈၵၢင်ႇၵေႃႈ ဢမ်ႇႁတ်းၵႂႃႇသုၵ်ႉသၵ်ႉၶဝ် ယဝ်ႉၵေႃႈ မၢၼ်ႈၵေႃႈ ဢမ်ႇပေႃးႁတ်းႁူဝ်ၶႅင်တေႃႇၶဝ်ၼႃႇၼေႃႈ။ မိူဝ်ႈယၢမ်းၽွင်းသိုၵ်းသိမ်းဢႃႇၼႃႇၼၼ်ႉတႄႉ ပေဝႆႉသေသိုၵ်းၼၼ်ႉ ၶိုၼ်းပၼ်ဢႃႇၼႃႇ ဢၢပ်ႈပၼ်ၵူၼ်းမိူင်းၶိုၼ်းၼႆၸိုင် မိူဝ်ႈလဵဝ် ၶမဵၼ်ၵေႃႈ တေမႃးႁိမ်ဢဝ် မိူင်းထႆး မိူၼ်ၼင်ႇတီႈဝတ်ႉဢီႈသင်ၼေႃႈ တႃႈမိုၼ်းထူမ်ႈၼႆႉၼေႃႈ တႃႈမိုၼ်းထူမ်ႈၼႆႉ ၶႃႈၼႆႉၼႃႇ တႃႈမိုၼ်းထူမ်ႈၼႆႉၼေႃႈ ယဝ်ႉၵေႃႈ တၢင်းၵေႃႇၵူတ်ႇၸိူဝ်းၼႆႉ ၶမဵၼ်ၵေႃႈ ႁၢင်ႈႁႅၼ်းဢဵၼ်ႁႅင်းသိုဝ်ႉမႃးလွၵ်ႇထႆးတီႈမိူဝ်ႈလဵဝ်ၼႆႉ ၵွပ်ႈသင်ၼႆ ပိူၼ်ႈၵူဝ်ၵိၼ်ၼႃႇ လူင်ပွင်ၸိုင်ႈၼႆႉ ၵွပ်ႈသင်ၼႆၸိုင် ပေႃးတေဝႃႈ ၵႂႃႇသႄႉၼႄ ဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ ဢမ်ႇၸႂ်ႈ။ မိူင်းထႆးၵေႃႈ ဝႃႈတင်းသဵင်ႈ ႁဝ်းၵေႃႈႁၵ်ႉမိူင်းထႆးမိူၼ်ၵၼ်၊ ႁဝ်းၵေႃႈယၢမ်ႈလႆႈၵႂႃႇပိုင်ႈမိူင်းထႆးမႃးၼႃႇၼေႃႈ။ မိူင်းထႆးၼႆႉ လႆႈဝႃႈပဵၼ်ႁိူၼ်းလင်ထီႉသွင် တွၼ်ႈတႃႇတႆးႁဝ်းၼႃႇ။ ၵွပ်ႈၼႆ ပေႃးထႆးပဵၼ်တႆးပဵၼ်ၼိူဝ်ၵႂႃႇၼႆ မၼ်းၵေႃႈတုမ်ႉတိူဝ်ႉပႃးၸိူဝ်ႉၶိူဝ်းတႆးဢႃႈ။ တႆးႁဝ်းၼႆႉ ဢမ်ႇၸၢင်ႈၵႂႃႇပိုင်ႈတၢင်းလႂ်ဝႃႈ၊ ႁဝ်းဢမ်ႇၸၢင်ႈၵႂႃႇပိုင်ႈတၢင်းလႂ်။ ၵွပ်ႈဝႃႈ ၵမ်ႈၼမ်ၼမ် တႆးႁဝ်းၼႆႉ တေၵႂႃႇပိုင်ႈမိူင်းထႆးၼႃႇ ၼမ်ႇပၢတ်ႈၼိုင်ႈ မၢႆၼိုင်ႈၼႆႉ။ ပေႃးမိူင်းထႆးသုၵ်ႉသၵ်ႉမႃးၼႆ တႆးႁဝ်းၵေႃႈယၢပ်ႇၸႂ်ဢႃႈ။ ႁဝ်းဢမ်ႇတွင်ႈတူၺ်းၵႆ ႁဝ်းတူၺ်းဢဝ်တီႈ ၵူၼ်းထႆးၶဝ်လူင်းၵႂႃႇၵႂၢတ်ႇလၢင်ႉ လူင်းလိုပ်ႈၵူၼ်းမိူင်းႁူမ်ႈတုမ်မၢၼ်ႈၵူၺ်း။ ၶဝ်လႆႈလိုပ်ႈတင်းၵုင်းထဵပ်ႈၶဝ် တင်းသၢႆးပႃးၵၢၼ်းၶဝ် တင်းၵုင်းထဵပ်ႈၵမ်ႈၼမ်ၼမ် ၵေႃႈမႃးၼႆႉ တေမီးတင်းၵုင်းထဵပ်ႈၵမ်ႈၼမ်ၼမ်။ ၸိူဝ်းတၢင်းၵဵင်းမႆႇၼႆႉ ၵူၼ်းတႆးလွၼ်ႉတႆးၵေႃႈ ႁႂ်ႈပေၸႂ် ထႆးၶဝ်ႁႂ်ႈလူင်းပေႃးၵႂၢတ်ႇလၢင်ႉ ႁႂ်ႈလိုပ်ႈလမ်းတႄႉတႄႉဝႃႈ မၼ်းမီးၼႃႇ တၢင်းၵဵင်းမႆႇၼႆႉ မၼ်းပဵၼ်တႆးၵမ်ႈၼမ်ၼႃႇၼေႃႈ။ ၵဵင်းမႆႇ လမ်းပုၼ်း လမ်းပၢင်း မႄႈႁွင်ႈသွၼ်ၸိူဝ်းၼႆႉ ၵဵင်းႁၢႆးၸိူဝ်းၵမ်ႈၼမ်ပဵၼ်တႆးၼႃႇ။ ၵွပ်ႈၼၼ် မိူဝ်ႈၵူႈပွၵ်ႈ မိူဝ်ႈပူၼ်ႉမႃး မွၵ်ႈ 10 ပီပၢႆပၢႆၵေႃႈ လွၼ်ႉတႆးႁဝ်းၵႂႃႇၵၼ်ႉၸၼ်လူလႆ လွၼ်ႉယိင်းထႆးၶဝ် ႁူင်းႁဵၼ်းၸၼ်ႉၸွမ်ၼႆႉ ၼႆႉၵေႃႈ ထႆးၶဝ်ၵေႃႈ ဢမ်ႇႁဵတ်းတႄႉႁဵတ်းဝႃႈတီႈတႆးႁဝ်း။ ၼႆႉၵေႃႈ မၼ်းပႅၵ်ႇၸႂ်ဢၼ်ၼိုင်ႈၼႃႇၼေႃႈ။ ၼႅတ်ႈလီၸႃႉၼေႃႈ လုင်းလွႆဝၼ်းၽူၼ်း လုင်းလွႆဝၼ်းၽူၼ်း။ ၼႅတ်ႈၵေႃႈ မၼ်းပဵၼ်မိူၼ်ၼင်ႇ ၵူၼ်းမီးလုမ်းၵိုမ်းၼေႃႈ ၵမ်းလီၵမ်းလီၼႆၶဝ် ၼႅတ်ႈၶဝ်ၼၼ်ႉၶႃႈၼႃႇ။ ဝၢၼ်ႈၽူၼ်းၼႆႉ တင်းလၢႆၵေႃႈလႆႈ ဝၢၼ်ႈၽူၼ်းၼႆႉ ငိၼ်းလီ ငိၼ်းလီၶႃႈ။ ဢေႃႈ ပဵၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈၼၼ်လႄႈ မၼ်းၵေႃႈပႅၵ်ႇၵၼ်ၼိုင်ႈ ဢၼ်တီႈဝႃႈ မိူဝ်ႈလဵဝ်ၼႆႉ တၢင်းလုၵ်ႈဢွၼ်ႇတႆးၶဝ်ၵေႃႈ မၢင်ၵူၼ်းထႆးၶဝ် ၸိုဝ်ႈသဵင်တႆးၵေႃႈ ၼဝ်ႈတႄႉ ၼႂ်းမိူင်းထႆးမူတ်းလႄႈၵေႃႈ ၵူၺ်းၵႃႈ ထႆးၶဝ်ပႆႇလိုပ်ႈတႆးၶဝ်။ ၼႆႉၵေႃႈ ပဵၼ်လွင်ႈပႅၵ်ႇဢၼ်ၼိုင်ႈ လွင်ႈပႅၵ်ႇၸႂ်ဢၼ်ၼိုင်ႈ ၼေႃႈ။ ၵူၺ်းၵႃႈ တၢင်းၵၢၼ်ႇၸၼပူႇရီႇၼႆႉ ၵမ်ႈၼမ်တေပဵၼ်မၢၼ်ႈၶဝ် မွၼ်းၶဝ် ယၢင်းၶဝ်ၼမ်ၼေႃႈ။ တၢင်းၵၢၼ်ႇၸၼပူႇရီႇၼႆႉ ၼႆႉ ဢၼ်ၼႆႉၼႆႉ ၼၢႆးဢမ်းၽိူဝ်း ၼၢႆးဢမ်းၽိူဝ်းၼေႃႈ ၸီႉသင်ႇ ၸိူဝ်းၵူၼ်းတီႈလႆႈဝတ်းထႆးၵႂႃႇ တီႈဢမ်ႇၸႂ်ႈၵူၼ်းထႆးတႄႉတႄႉ ဢမ်ႇၸႂ်ႈၵူၼ်းၵိူတ်ႇၼႂ်းၼင်လိၼ်ထႆးတႄႉတႄႉၼၼ်ႉၼႆႉ တင်းမူတ်းတေမီး 16 ဢမ်းၽိူဝ်းဢႃႉ။ ၸီႉသင်ႇႁႂ်ႈယုၵ်ႉလိူၵ်ႈသဵင်ႈသဵင်ႈဢႃႉ ၵူၼ်းၸိူဝ်းလႆႈဝတ်းထႆးၼၼ်ႉ ႁႂ်ႈယုၵ်ႉလိူၵ်ႈပႅတ်ႈသဵင်ႈသဵင်ႈ ၵူၼ်းၸိူဝ်းလႆႈဝတ်းထႆးၼၼ်ႉၼႃႇ။ ၼႆႉၼႃႇ ၵၢၼ်ႇၸၼပူႇရီႇၼႆႉ ယၢဝ်းၼႃႇ 16 ဢမ်းၽိူဝ်းၵွၼ်ႇၼႃႇ။ ၵူၺ်းၵႃႈ တၢင်းၵဵင်းမႂ်ႇ မႄႈႁွင်ႈသွၼ် လမ်းပုၼ်း လမ်းပၢင်း ၵဵင်းႁၢႆး ၵဵင်းမႂ်ႇၼႆႉ ပႆႇၺႃး ဢၼ်ၼႆႉၼေႃႈ။ ၵူၺ်းၵႃႈ ႁဝ်းၵေႃႈ ယႃႇပေပေႃးလီၸႂ်ၼႃႇ ၽႅဝ်ၼေႃႈ။ တၢင်းၼႃႈမႃးၼႆႉ ၵိူတ်ႇယၢင်ႇၶိုၼ်ႈ ႁဝ်းၵေႃႈဢမ်ႇႁူႉၼႃႇ ပေႃးမိူင်းထႆး ႁႃၵိၼ်ယၢၵ်ႈမႃး ၵၢၼ်ငၢၼ်းၵေႃႈ ဢမ်ႇမီးမႃး ပဵၼ်မႃးၸိူင်ႉၼႆ တိၵ်းတိၵ်းၼႆႉ မၼ်းတေ ႁဝ်းၵေႃႈဢမ်ႇႁူႉၸွမ်းမႃး တၢင်းၼႃႈၼႃႇ။ မိူဝ်ႈလဵဝ်ၼႆႉၼႆႉထိုင် မိူဝ်ႈလဵဝ်ၼႆႉၼႆႉထိုင် ၸွမ်းလႅၼ်လိၼ်ၵေႃႈ ပီႈၼွင်ႉတႆးၶႃႈၵေႃႈ ဢွၼ်ၵၼ်ၶဝ်ႈမိူင်းထႆးၵေႃႈ ၼမ်ၼႃႇ။ ပီၼႆႉၵေႃႈ ဢွၼ်ၵၼ်ၶဝ်ႈမိူင်းထႆး တင်းၼမ်ၼႃႇ။ ဢွၼ်ၵၼ်လၵ်ႉၶဝ်ႈၵႂႃႇ ယူႇၸွမ်းသူၼ်လမ်းယႆးၽွင်ႈ လိၼ်ႉၸီႇၽွင်ႈ ၸွမ်းသူၼ်မၢၵ်ႇၽိတ်ႉမၢၵ်ႇၶိူဝ် ယူႇၸွမ်းတူင်ႈႁႆႈတူင်ႈၼႃး ယူႇၸွမ်းသူၼ်သထရေႃးပႄႇရီႇ ၸွမ်းၼိူဝ်လွႆၵေႃႈ ၼမ်ၼႃႇ တႆးႁဝ်း တၢင်းၵဵင်းမႂ်ႇၼႆႉၼႃႇ တၢင်းတူၵ်းၵဵင်းမႂ်ႇၼႆႉ တႆးႁဝ်းၼမ်ၼႃႇ။ ပေႃးဝႃႈၶိုၼ်ႈၵႂႃႇတၢင်းၸႄႈမိူင်းၶဝ် ၵႂႃႇတၢင်းမွၼ်ႉၸႅမ်ႇၶဝ် ပူၼ်ႉၵႂႃႇတၢင်းမႄႈတူင်ႇတိင်းၶဝ် ၵႂႃႇတၢင်းဢမ်းၽိူဝ်းယၢင်ႇၵေႃႈ တၢင်းမႃးတၢင်းမိူင်းပၢႆးၼႆႉ ၼႆႉ ၵူၼ်းတႆးႁဝ်းၼမ်ၼႃႇ။ ၵေႃႈမၼ်းပဵၼ်ၸွမ်းႁူၺ်ႈၸွမ်းလွႆ ၸွမ်းဝၢၼ်ႈၼွၵ်ႈၼႃးပၢင်ႇၼႃႇ။ ၸွမ်းၸိူဝ်းၼႆႉ ၵူၼ်းတႆးႁဝ်းႁဵတ်းၵၢၼ်ၼႆႉၵေႃႈ သႂ်ႇၶွၼ်ႇမၼ်းတီႈတမ်းရူတ်ႇလႆႈၼႃႇ။ မီးဝတ်းမီးဝႂ်ၵေႃႈ 1 လိူၼ် 800 ၼႆႉ 1 လိူၼ် 1000 ၼႆႉ ႁဝ်းသႂ်ႇၶွၼ်ႇမၼ်း ႁူဝ်လိူၼ်မၼ်းၼႃႇၼေႃႈ ပၼ်ယႄးၶဝ် တမ်းရူတ်ႇၶဝ်ၼၼ်ႉၼႃႇ။ ၼႆႉ ၵူၼ်းတႆးႁဝ်းၼမ်ၼႃႇ ဢလူဝ်း မီးပဵၼ်ႁူဝ်မိုၼ်ႇမၼ်းၶဝ်ၼႃႇ။ ၼႂ်းၵႄႈၵၢင်မႄႈႁွင်ႈသွၼ် လႄႈ ၵဵင်းမႂ်ႇၼႆႉၼႃႇ တႆးႁဝ်းၼမ်ၼႃႇ။ ဢၼ်ပႆၵႂႃႇၵေႃႈ ဢၼ်ပႆၵႂႃႇၼႂ်းသိုၵ်းၵေႃႈမီးၼမ် ဢၼ်ၵႂႃႇႁႃႁဵတ်းၵၢၼ်ၵေႃႈမီးၼမ်။ ၵွပ်ႈသင်လႄႈ ၵေႃႈဝႃႈ တၢင်းၼၼ်ႉ ၶဝ်မီးတႆးၵေႃႉတႆးသေႇ မီးပီႈၼွင်ႉဝႆႉၼမ်ၼႃႇၼေႃႈ တၢင်းၼၼ်ႉၼႃႇ။ ယဝ်ႉၵေႃႈ လီမႆႈၸႂ်ၼႆၼႆႉ ၸိုင် တႆးၶႃႈတႄႉ ဢၼ်လႆႈသိုဝ်ႉတီႈႁိူၼ်းတီႈယေး ႁဵတ်းဝတ်း မီးဝတ်းမီးဝႂ်ၼၼ်ႉၼႆႉ သင်ဝႃႈ တၢင်းၼႃႈမႃး ပေႃးတႆးတင်းထႆးၶဝ် မီးပၼ်ႁႃၵၼ်မႃးတႄႉတႄႉတႄႉ ၶဝ်ႈမႃးတူၺ်းတူဝ်တႅၵ်ႈတူဝ်ယၢင်ႇမၼ်း မိူၼ်ၼင်ႇ ၵူၼ်းမၢၼ်ႈၶဝ် မွၼ်းၶဝ် ယၢင်းၽိူၵ်ႇၶဝ် တၢင်းၵၢၼ်ႇၸၼပူႇရီႇၼႆႉ ၼၢႆးဢမ်းၽိူဝ်း ၶိုၼ်းထွၼ်ပႅတ်ႈၶိုၼ်းမူတ်းၼႃႇၼေႃႈ ၵူၼ်းၸိူဝ်းလႆႈဝတ်းထႆးၼေႃႈ။ ပေႃးပဵၼ်ၸိူင်ႉၼၼ် ပီႈၼွင်ႉတႆး ၸိူဝ်းသိုဝ်ႉတီႈလိၼ်တီႈႁိူၼ်းဝႆႉ ၸိူဝ်းလႆႈဝတ်းထႆး သိုဝ်ႉဝႆႉၸိူင်ႉၼၼ်ၼႃႇၸိုင် သင်ဝႃႈ မီးပၼ်ႁႃၸိူင်ႉၼၼ်မႃးတႄႉတႄႉၼႃႇၸိုင် ငိုၼ်းႁူဝ်သႅၼ်ႁူဝ်လၢၼ်ႉမၼ်း တီႈသိုဝ်ႉတီႈလိၼ်တီႈႁိူၼ်း တၢင်းၵဵင်းမႂ်ႇ တၢင်းၼမ်ႉမႄႈၵူင်းၶဝ်ႁိုဝ် တၢင်းၵိူၼ်ႇဢီႈသင်ၵေႃႈ ဢွၵ်ႇမႃးတၢင်းမႄႈလိမ်းၼႆႉ ၼွင်ဢီႈသင်ၼၼ်ႉ တၢင်းၼႆႉႁေ ယဝ်ႉၵေႃႈ ၸွမ်းသွင်ၽင်ႇၶၢင်ႈတၢင်း တၢင်းဢွၵ်ႇမႃးမႄႈလိမ်းၸိူဝ်းၼႆႉ တႆးၵေႃႈသိုဝ်ႉႁိူၼ်း သိုဝ်ႉတီႈႁိူၼ်းတီႈၼမ်ၼမ်ၶဝ်လူးၸိူဝ်းၼၼ်ႉၼႃႇ။ ပေႃးၺႃးမႃးမိူၼ်ၼင်ႇတီႈၵၢၼ်ႇၸၼပူႇရီႇၼႆႉ ၸိုင်ၼႆၵေႃႈ တႆးႁဝ်းတေလႆႈသုမ်းၼမ်တႄႉတႄႉဝႃႈ။ ပေႃးႁူဝ်ႁူမ်ႇငိုၼ်းၼႆႉ တေဢၼ်ႁူဝ်ႁဵင်လၢၼ်ႉမၼ်း ႁူဝ်သႅၼ် ႁူဝ်မိုၼ်ႇလၢၼ်ႉမၼ်းၶဝ်ယူႇၼေႃႈ။ ၵေႃႈဝႃႈတႆးႁဝ်းၼႆႉ ၵေႃႈႁဵတ်းႁိူၼ်းႁဵတ်းယေး သိုဝ်ႉဝတ်းသိုဝ်ႉဝႂ်ထႆးၵေႃႈမီးၼမ်ၼၼ်ႉၼႃႇၼေႃႈ။ ၼႆႉၵေႃႈဢမ်ႇမႆႈၸႂ်ၵေႃႈလီမႆႈၸႂ်ၼေႃႈ။ ၵူၺ်းၵႃႈမၼ်းၵေႃႈ ပိူၼ်ႈၵေႃႈတေဢမ်ႇဝူၼ်ႉၵၼ်ၼေႃႈ။ ပိူၼ်ႈၵေႃႈတေဝႃႈ ႁဝ်းၼႆႉယူႇလႆႈ မၼ်းပဵၼ်သင်ၼႆ ပိူၼ်ႈတေဝူၼ်ႉၸိူင်ႉၼၼ်ၼေႃႈ။ ႁဝ်းၵေႃႈတေပဵၼ်ၵူၼ်းတွင်ႈၵႅၼ်ႇတၢင်ႇၼႆ မၼ်းၵေႃႈဢမ်ႇၸႂ်ႈၵၼ်ၼႃႇ ဢမ်ႇၸႂ်ႈၵၼ်ၼေႃႈ။ ဢေႃႈ ၵေႃႈလႆႈၶႃႈမႃး ပီႈၵျႃႉ ၼႆႉဝႃႈ ၶဝ်ႁႂ်ႈပီႈဢၢႆႈ ၵိၼ်ၶဝ်ႈပဝ်ႉထႃႈၶဝ်ၼႆႉၼႃႇ ပီႈၵေႃႈၶတ်းၸႂ်ၵိၼ်ၶဝ်ႈပဝ်ႉထႃႈၶဝ်ၼႆႉ ၵိၼ်ၸမ်ပေႃးပီႈဢႃႈ တူၺ်းလူး တူၺ်းလူး ၼႃႈၼႆႉ ၸမ်ပေႃးၶႂ်ႈမီးပဵၼ်လႆႈၸၢတ်ႈဢဝ်ၼႃႇ ပီႈတီႈဢဝ်ၼႆႉ မႃးလေႃႇ ႁူႉၸၵ်းၵၼ် ပေႃးတေလႆႈပဵၼ် 7 ပီ 8 ပီ တေပႆႇႁၼ်ၼႃႈၵၼ်သေပွၵ်ႈၼႆႉ မႃးတီႈဝၢၼ်ႈၵေႃႈ လၵ်ႉမႃးလၵ်ႉၵႂႃႇၵၼ်ၼေႃႈ ၵူဝ်လႆႈထူပ်းၵၼ်ၼႃႇၼေႃႈ။ တႆးၵေႃႉတႆးသေႇၵၼ် ထူပ်းၵၼ်ၺႃးၵၼ် ၸၢင်ႈပဵၼ်သင် ၼေႃႈ။ တၢင်းပီႈတႄႉၵေႃႈ ၶဝ်လူင်း တေၶဝ်ၶိုၼ်ႈၼႃႇ ၶဝ်လူင်းဝႆႉမူတ်းလႄႈၼႃႇ။ ၸုမ်းၼေႃႇသူမ်ႈၶဝ် ပွတ်းလွႆၶမ်းၼႆႉ မိူၼ်ႁိုဝ်ၽွင်ႈၶႃႈ။ တၢင်းလွႆၶမ်းတႄႉ ၶဝ်ထွႆယဝ်ႉၶႃႈ ၶဝ်ထွႆယဝ်ႉၶႃႈ။ ယူႇလီၵိၼ်ဝၢၼ် ဢၼ်ဝႃႈၼၼ်ႉၶႃႈၼေႃႈ ၸႂ်ႈယဝ်ႉၶႃႈ ယူႇလီၵိၼ်ဝၢၼ် ယူႇလီၵိၼ်လီ ယူႇလီၵိၼ်လၢႆၼေႃႈ။ ဢူဝ်း ယူႇလီၵိၼ်လၢႆတႄႉ ႁူႉၼႃႇၼေႃႈ ပီႈၼႆႉ တဵဝ်းၼႃႇၼႃႇ။ တၢင်းလွႆၶမ်းၼႆႉ မိူဝ်ႈလဵဝ်ၼႆႉၵေႃႈ သိုၵ်းလွႆၶဝ်လႆႈထွႆဢွၵ်ႇၶိုၼ်းမူတ်းယဝ်ႉၼႆၼေႃႈ တၢင်းၼွင်ၶဵဝ်ၼႆႉၼႃႇ။ လွင်ႈၼႆႉတႄႉ လွင်ႈၵၢၼ်သိုၵ်းၵၢၼ်သိုဝ်ႈ တၢင်းၼႃႈမၼ်း မႃးၼၼ်ႉတႄႉၵေႃႈ မၢင်မဵဝ်းၵေႃႈ ႁဝ်းၶႃႈလၢတ်ႈဝႆႉၵေႃႈ မၼ်းတိုၵ်ႉၵႆၼေႃႈ။ ပေႃးဝႃႈဢမ်ႇလၢတ်ႈဝႆႉၼႆၵေႃႈ ပေႃးပဵၼ်မႃးၼႆၵေႃႈ ၸွမ်းၼင်ႇတီႈႁဝ်းၶႃႈလၢတ်ႈဝႆႉ ၸွင်ႇမၼ်းမႅၼ်ႈမႅၼ်ႈၼႆၵေႃႈ သမ်ႉတေလႆႈၶႃႈလၢတ်ႈထႅင်ႈၼၼ်ႉၼႃႇ။ ပေႃးဝႃႈမႃးတူၺ်းဝၼ်းတၢင်းၼႃႈ တၢင်းၼႃႈတႄႉ ပေႃးဝႃႈလွႆလႆႈထွႆတၢင်းၼွင်ၶဵဝ်ယဝ်ႉတႄႉ ယုမ်ႇယမ်မႃး ၵဝ်ႈၵၢင်ႉတၢင်းလႃႈသဵဝ်ႈၵေႃႈ တိုၼ်းတေလႆႈထွႆၼႃႇၼေႃႈ။ လႃႈသဵဝ်ႈတၢင်း ပၢၵ်ႇႁႃႈလၵ်းၸိူဝ်းၼႆႉၵေႃႈ ၵဝ်ႈၵၢင်ႉၵေႃႈ တိုၼ်းတေလႆႈထွႆဢႃႈ။ ဢၼ်ၼႆႉၶႃႈၼႃႇ ပေႃးတိုၵ်းငဝ်းလၢႆးတႄႉၼႃႇ ပေႃးတေႁႂ်ႈမၼ်းပၼ် ၸွင်ႇမၼ်းတေပၼ်ႁႃႉ ၼႆၵေႃႈ ဢမ်ႇလၢတ်ႈလႆႈၵေႃႈ ၵွပ်ႈသင်လႆႈၼႆၸိုင် မၼ်းဢမ်ႇၸႂ်ႈမိူင်းမၢၼ်ႈ မၼ်းပဵၼ်မိူင်းတႆးၼေႃႈ။ ပေႃးဝႃႈသိုၵ်းတႆး မိူၼ်တေႁႅင်းယႂ်ႇၵႂႃႇမၢၼ်ႈၵေႃႈ မၢၼ်ႈၵေႃႈတေပၼ်ၵဝ်ႈၵၢင်ႉၵေႃႈ ၸၢင်ႈပဵၼ်လႆႈ တေပၼ်ႁဵတ်းသင်ဢႃႈ တၢင်းထႆးပိူၼ်ႈဝႃႈ ၶၼ်ဢမ်ႇၼၢတ်ႈၼႆႉ ၶၼ်ဢမ်ႇၼၢတ်ႈၸိူဝ်းၼၼ်ႉၸိုင် ၵူၺ်း ၶႃႈၵိုတ်းလိုဝ်ႈမႃး လွင်ႈသႄႉၼႄးၼႆႉ ၵိုတ်းပဵၼ်ပွၵ်ႈပဵၼ်ပွၵ်ႈမႃးဝႃႈ။ မိူဝ်ႈယၢမ်းၽွင်းသိုၵ်းတႆးၶႃႈ သွင်မူႇသွင်ၸုမ်း ၵိုတ်းတိုၵ်းၵၼ် မိူဝ်ႈပီ 2019 ၵေႃႈ ၵဝ်ၶႃႈၵိုတ်းလွင်ႈသႄႉၼႄး ၼႃႇ ၽိတ်ႈမွၵ်ႇၵူႈမူႇၵူႈၸုမ်းၼႆႉ မႃးႁဵတ်းပၢင်ယုၵ်ႉယွင်ႈ ပၢင်ယုၵ်ႉယွင်ႈ လွင်ႈတပ်ႉသိုၵ်းသွင်ၸုမ်း ၵိုတ်းတိုၵ်းၵၼ်ၼၼ်ႉၼႆႉ မိူဝ်ႈပီ 2019 ၼႆႉ ၵမ်းၼိုင်ႈ မိူဝ်ႈယူႇမိူင်းထႆး ယဝ်ႉၵေႃႈ ယၢမ်ႈတိုၵ်းသူၼ်းၵူၼ်းမိူင်း ဢွၼ်ႁူဝ်ၵၼ်သေ ၶိုၼ်ႈၵႂႃႇတုၵ်းယွၼ်း ႁႂ်ႈတပ်ႉသိုၵ်းပဵၼ်ဢၼ်လဵဝ်ၵၼ် လွႆတႆးလႅင်းၵေႃႈ ႁဵတ်းမႃး လွင်ႈလႆႈႁဵတ်းမႃးၼႆႉ။ ယဝ်ႉ မိူဝ်ႈယၢမ်းၽွင်းသိုၵ်းတႆးၶဝ် သွင်မူႇသွင်ၸုမ်း တိုၵ်းၵၼ် မိူဝ်ႈပီ 2021 ၵေႃႈ တိုၵ်းသူၼ်းႁႂ်ႈၵူၼ်းမိူင်း ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းတင်းသွင်ပႃႈသွင်ၽၢႆႇၵေႃႈ ဢွၼ်ႁဵတ်းမႃး ၼႃႇ။ ယဝ်ႉၵေႃႈ ယၢမ်းၽွင်းမိူဝ်ႈသိုၵ်းတႆး ၶိုၼ်းပိုၼ်ၽၢဝ်ႇ ၵိုတ်းတိုၵ်းၵၼ် မိူဝ်ႈပူၼ်ႉမႃး 2023 ၼႆႉၼၼ်ႉ ၼႆႉၵေႃႈ ၶႃႈၵေႃႈ ယၢမ်ႈလႆႈဢွၼ်ၵၼ် တိုၵ်းသူၼ်းပီႈၼွင်ႉၵူၼ်းမိူင်း ဢွၼ်ၵၼ်မႃးၵမ်ႉထႅမ်ၼႆႉ သၢင်ႈဢဵၼ်ႁႅင်းၵူၼ်းမိူင်း ဢဵၼ်ႁႅင်းသင်ၶႃႇသေ ႁဝ်းၶႃႈမႃးပဝ်ႉထိင်းၸွႆႈၵၼ်ၼႆႉ ၼႆႉၶဝ်တေဢမ်ႇလႆႈမႃးတိုၵ်းၵၼ်ၶိုၼ်းၼႆၼၼ်ႉ ၼႆႉၵေႃႈ ယၢမ်ႈႁဵတ်းမႃး။ ၵူၺ်းၵႃႈဝႃႈ မၼ်းပႆႇဢွင်ႇၼၼ်ႉၶႃႈၼေႃႈ။ ၵမ်ႈၼမ်မႃး ပိူၼ်ႈပႆႇႁၼ်လီၸွမ်းၼၼ်ႉၶႃႈၼႃႇ။ ဢမ်ႇၸၢင်ႈႁဵတ်းႁိုဝ် ပိူဝ်ႈတေၶတ်းၸႂ်ထႅင်ႈ ႁႂ်ႈပီႈၼွင်ႉၸွႆႈၵၼ်ၵႂႃႇၼေႃႈ။ ၸွႆႈၵၼ်ၶႃႈၵႂႃႇ ၼင်ႇမၼ်းတေပဵၼ်မႃးၼၼ်ႉၼႃႇ။ ယဵပ်ႇမိူင်းတႄႉ မၼ်းဢမ်ႇသႄႉၶူဝ်းၶဵဝ်ႁိုင်ယဝ်ႉ။ လီၶႃႈ လီၶႃႈ ႁၼ်လီၸွမ်းပုၼ်ႈၼၼ်ႉတႄႉ ႁၼ်လီၸွမ်းၶႃႈ ပုၼ်ႈၼၼ်ႉတႄႉ။ ၼႆၶႃႈၼႃႇၼေႃႈ။ RCSS SSPP တိုၼ်းၽွမ်ႉၵၼ်လႆႈ ပေႃႇလသီႇၵေႃႈ ၵူၼ်းတႆးႁဝ်းတႅမ်ႈၵူၺ်း ဢမ်ႇၸႂ်ႈၽီပၼ် ပႅတ်ႈလႆႈ မႄးၶိုၼ်းလႆႈ။ ထုၵ်ႇမႅၼ်ႈၶႃႈ ထုၵ်ႇမႅၼ်ႈၶႃႈ ထုၵ်ႇမႅၼ်ႈၶႃႈ။ ၼႆႉ ႁဝ်းၶႃႈလူဝ်ႇၸွႆႈၵၼ်ၸိူင်ႉၼႆ။ ပေႃးဝႃႈႁဝ်းႁဵတ်းၼႆၼႆ ၶႃႈယုမ်ႇယမ်ဝႃႈ တၢင်းၼႃႈမႃးၼႆႉ သိုၵ်းႁဝ်းၵေႃႈ တေၸၢင်ႈၽွမ်ႉၵၼ်မႃး။ ႁဝ်းၵေႃႈ လွင်ႈတႅၵ်ႇယႅၵ်ႈႁဝ်းၶႃႈၵေႃႈ တေယဵၼ်တေႁၢႆၵႂႃႇ။ ႁႂ်ႈမၼ်းမူတ်းသဵင်ႈ တေမူတ်းသဵင်ႈၼႆ မၼ်းတေမီးႁိတ်းမၼ်းယူႇ။ ၵူၺ်းၵႃႈ မၼ်းမူတ်းသဵင်ႈသေတႃႉ ပေႃးဝႃႈ 100% ၼႆ မၼ်းႁၢႆၵႂႃႇမူတ်း 70% 80% ၼႆ လႆႈဝႃႈ ၵၢၼ်ႁဝ်းၶႃႈဢွင်ႇယဝ်ႉဢႃႈ၊ ၵၢၼ်ႁဝ်းၶႃႈဢွင်ႇယဝ်ႉၼႃႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၸိုင် သိုၵ်းႁဝ်းၶႃႈ ဢမ်ႇတိုၵ်းဢမ်ႇယိုဝ်းၵၼ်ၼေႃႈ၊ ၼႆႉၵေႃႈ လႆႈဝႃႈပဵၼ်ၵုသူဝ်ႇၵၢမ်ႇႁဝ်းၶႃႈလီယဝ်ႉၼႆႉ။ ႁဝ်းလူဝ်ႇဢဝ်တိုဝ်ႉတၢင်းၼႆႉသေ တိုၵ်းသူၼ်းၵူၼ်းမိူင်းႁဝ်း။ ႁဝ်းဢမ်ႇလူဝ်ႇလႆႈသႄႉ မိူဝ်ႈလဵဝ်ၵေႃႈ ၶႃႈတေဢမ်ႇၵူဝ်ဝၢင်းပွတ်းၸၼ်ႉသင် မိူဝ်ႈလဵဝ်။ ၵွပ်ႈၼၼ် တင်းၵူၼ်းၸိူဝ်းပၼ်ႁႅင်း ပီႈၼွင်ႉၶေႃႈလႆႈၵေႃႈ ဢမ်ႇလူဝ်ႇလႆႈဝႃႈတင်းပွတ်းႁွင်ႇဢႃႈ။ ၶၢဝ်းယၢမ်းၼႆႉ မၼ်းပဵၼ်ၶၢဝ်းယၢမ်းႁဝ်းၶႃႈ လူဝ်ႇလႆႈ ဢမ်ႇပႆႇပဵၼ်ဢၼ်လဵဝ်ၵၼ်လႆႈၵေႃႈ ႁဝ်းလူဝ်ႇလႆႈတိုၵ်းသူၼ်း ၼႃႈတီႈၽႂ်မၼ်း။ ႁဝ်းလူဝ်ႇႁဵတ်းၸိူင်ႉၼႆ မိူဝ်ႈလဵဝ်ၼႆႉၼႃႇ။ ၸၢႆးဝၼ်းလၢတ်ႈ ၵမ်းၽွမ်ႉႁွမ်းၵၼ်ယၢပ်ႇ။ ဢေႃႈၶႃႈ ဢေႃႈ ၼႆၶႃႈၼေႃႈ။ ႁဝ်းလူဝ်ႇလႆႈၸွႆႈၵၼ်၊ ႁဝ်းလူဝ်ႇလႆႈမေႃပၼ်ႁႅင်းၵၼ်၊ ပေႃးဝႃႈမၼ်းသင်ႇထုၵ်ႇမၼ်းမၼ်ႈမႅၼ်ႈၼႆ ပဵၼ်မႃႇၼႃႉသုၼ်ႇတူဝ်ပဵၼ်ယႂ်ႇ။ ၼင်ႇဢၼ်ဝႃႈ ယဵပ်ႇမိူင်းလၢတ်ႈ လွင်ႈၽွမ်ႉႁူမ်ႈမႃးၼမ် ၵမ်းၼႆႉၼႆႉ ၶႃႈႁၼ်လီၸွမ်းပၼ်ႁႅင်းၸွမ်းဢႃႈ၊ ႁၼ်လီၸွမ်းမူတ်း ယဵပ်ႇမိူင်းလၢတ်ႈ လွင်ႈၽွမ်ႉႁူမ်ႈၼႆႉ ယုၵ်ႉယွင်ႈပၼ်ႁႅင်းယူႇၼႃႇ။ လွင်ႈသႄႉၼႆႉ မၼ်းၸႂ်ႈတၢင်းဢွၵ်ႇ၊ ႁဝ်းႁဵတ်းမႃး ၶဝ်တင်းပဵၼ်ႁဝ်း 7 ပီဢႃႈ။ သႄႉၵၼ်ၵႂႃႇ သႄႉၵၼ်မႃး ႁဝ်းလႆႈၽွၼ်းလီသင်၊ ပီႈၼွင်ႉၽၢႆႇၶူဝ်းလၢႆးၵေႃႈ ဢမ်ႇလႆႈၽွၼ်းလီသင်၊ ပီႈၼွင်ႉၽၢႆႇ SSA ပွတ်းႁွင်ႇၵေႃႈ ဢမ်ႇလႆႈၽွၼ်းလီသင်။ ၸွင်ႇၸႂ်ႈ။ ၼႆႉႁဝ်းသမ်ႉပေႃးၸၢမ်းမႃးပဵၼ် ၶဝ်တင်းပဵၼ်ႁူဝ်ပီမၼ်းၼႃႇ မၼ်းဢမ်ႇဢွင်ႇလူးၵၼ်ၼၼ်ႉၼႆႉ။ ႁဝ်းလူဝ်ႇလႆႈလႅၵ်ႈလၢႆႈဢႃႈ ႁႂ်ႈမၼ်းပဵၼ်ၽွၼ်းလီ တႃႇၸိူဝ်ႉၸၢတ်ႈ တႃႇၸိူဝ်ႉၶိူဝ်း တႃႇတပ်ႉသိုၵ်းၼၼ်ႉ တႃႇၵူၼ်းမိူင်းၼၼ်ႉ ႁဝ်းလူဝ်ႇလႅၵ်ႈလၢႆႈဢႃႈ တေႃႇတႃႇတေပဵၼ်ၽွၼ်းလီ။ ပေႃးဢမ်ႇလႅၵ်ႈလၢႆႈ ၵုမ်ႇသႄႉၵၼ်ၵႂႃႇ သႄႉၵၼ်မႃးၼႆႉ မၼ်းထုၵ်ႇၸႂ်ပိူၼ်ႈဝႆႉဢႃႈ ဢမ်ႇၸႂ်ႈႁႃႉ၊ ထုၵ်ႇၸႂ်ပိူၼ်ႈဝႆႉၶႃႈ။ ၵွပ်ႈၼၼ်ၼႆႉ မၼ်းမိူၼ်ၼႆ ဢၼ်ဝႃႈ ၵူၼ်းတူၺ်းၼမ်ၼမ် ၵူၼ်းတူၺ်းၼမ် ပိူၼ်ႈၵေႃႈလၢတ်ႈလွင်ႈလီၼႆ လွင်ႈၵူၼ်းမိူင်း ၵူၼ်းတူၺ်းၼမ် ႁဝ်းဢမ်ႇၵေႃႈသူၼ်ၸႂ် တူၺ်းၼမ်ၼမ်ၵေႃႈယဝ်ႉၶဝ်လႃႈ။ ပေႃးဝႃႈၵူၼ်းပၼ်ႁႅင်းၼမ် ႁဵတ်းႁႂ်ႈႁဝ်းၶႃႈၼၼ်ႉ ႁဵတ်းတၢင်းၽိတ်းၼႆၸိုင် ၼႆႉပွင်ႇလွင်ႈသင်လႃႇ။ ဢမ်ႇၸႂ်ႈ ၵူၼ်းပၼ်ႁႅင်းၼမ် ၸွမ်းႁဝ်းၸမ်ပႆတၢင်းၽိတ်းၼၼ်ႉၼႆႉ ပွင်ႇလွင်ႈသင်။ ၵူၼ်းပၼ်ႁႅင်းၼမ်ၼမ်ၵေႃႈယဝ်ႉ ပေႃးဝႃႈပႆတၢင်းမၼ်ႈမႅၼ်ႈၼၼ်ႉၼႆႉ မၼ်းပဵၼ်သင်။ ၵၢၼ်ၼႂ်းၵၢၼ်ႁႃၵိၼ်လဵင်ႉတွင်ႉ မၼ်းမီးမဵဝ်း တိုၼ်းၼႆႉမီးမဵဝ်းပေႃႇမႃးၵႂႃႇ ပေႃးႁဵတ်းမၼ်ႈမႅၼ်ႈ ဢမ်ႇၸႂ်ႈႁႃႉ။ ၽီမၼ်းပၼ်မႃးတႃႇဝၢတ်ႈဢိုပ်းၶီႈလေႃႇၼႆႉ။ ႁဝ်းလၢတ်ႈလွင်ႈသႄႉၼႄၵၼ် ၵူၼ်းတူၺ်းၼမ် ၵူၼ်းသူၼ်ၸႂ်ၼမ်ၼႆႉ ၸႂ်ႈ။ ၵူၺ်းၵႃႈ မၼ်းတုမ်ႉတိူဝ်ႉလွင်ႈၽွမ်ႉႁူမ်ႈႁဝ်း မၼ်းတုမ်ႉတိူဝ်ႉၸိူဝ်ႉၸၢတ်ႈ မၼ်းတုမ်ႉတိူဝ်ႉၸိုဝ်ႈသဵင်တႆးႁဝ်း မၼ်းတုမ်ႉတိူဝ်ႉၵုင်ႇသိၵ်ႉၶႃႇတႆးႁဝ်းၼႆႉ ႁဝ်းသမ်ႉလႆႈငိုၼ်းၸွမ်းထွၼ်ၵူၺ်းတႄႉ တေပွင်ႇလွင်ႈသင်၊ မၼ်းပွင်ႇလွင်ႈသင် ၼေႃႈ။ တူၺ်းၶဝ်မႃးမိူင်းတႆးၼႆႉ မိူဝ်ႈၶဝ်ယူႇမိူင်းထႆးၼႆႉ ၵူၼ်းတူၺ်းလၢႆႉသူတ်းၼႆႉ မီးပဵၼ် 200-300 700-800 ပေႃးလၢႆႉသူတ်း။ တႄႇမႃးမိူင်းတႆး ၵူၼ်းတူၺ်းလၢႆႉသူတ်းၼႆႉ ႁၢႆသေမႃး ၸွင်ႇၸႂ်ၶႃႈတူၵ်းၼႆ ၶႃႈဢမ်ႇၸႂ်တူၵ်း။ ၵွပ်ႈသင်လႄႈ ဢမ်ႇၸႂ်တူၵ်းလႃႇၼႆ ႁဝ်းတေႃႇသူႈတႄႉ ပေႃးႁဝ်းၶႃႈဢမ်ႇတေႃႇသူႈၼႆၸိုင် ႁဝ်းတေဢမ်ႇတေႃႇသူႈဢီႈသင်။ ပေႃးဝႃႈ ၵူႈသမ်ႇသဵၼ်ႈပိူင် မၼ်းတေမီးလွင်ႈၶဵင်ႇတႃႉ လွင်ႈၵၢၼ်တေႃႇသူႈဢႃႈ။ ယဝ်ႉၵေႃႈ လူဝ်ႇမေႃယွမ်းႁပ်ႉလွင်ႈပဵၼ်တႄႉမၼ်းလႆႈဢႃႈ။ ပေႃးဢမ်ႇယွမ်းႁပ်ႉလွင်ႈတႄႉမၼ်း ႁဝ်းဢမ်ႇတေႃႇသူႈ ႁဝ်းဢမ်ႇႁတ်းတေႃႇသူႈၼႆၸိုင် ႁဝ်းသမ်ႉတေတေႃႇသူႈသင် ဢမ်ႇၸႂ်ႈဢႃႈ။ ၼႆႉပိူၼ်ႈယၢမ်ႈလၢတ်ႈၶႃႈ ဢၢႆႈတႄႉၼေႃႈ မိူဝ်ႈလႂ်ၸိူင်ႉၼႆ ပိူၼ်ႈပၼ်ႁႅင်းမႃး မႃးတူၺ်းၵူၼ်းတူၺ်းလႄႈ သုတ်းမၼ်းၵေႃႈဢမ်ႇမီးဢၼ်ၼၼ်ႉၼႆႉ ၶႃႈဢမ်ႇၸႂ်တူၵ်း။ ၵွပ်ႈဝႃႈ ႁဝ်းလႆႈႁဵတ်းလွင်ႈမၼ်ႈမႅၼ်ႈ ႁဝ်းလႆႈႁဵတ်းလွင်ႈဢၼ်ၸိုဝ်ႈၸႂ်ႈ ဝၼ်းၼိုင်ႈမႃးၼႆႉ ၵူၼ်းမိူင်းၼႆႉ ပွင်ႇၸႂ်ၵူၺ်း။ ထိုင်တီႈတၢႆၵေႃႈ ၵေႃႈဢမ်ႇပဵၼ်သင်၊ ပိူၼ်ႈပွင်ႇၸႂ်ၵမ်းၼိုင်ႈ ဢမ်ႇပဵၼ်သင် ၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ မႂ်ႇသုင်ၵူႈၵေႃႉၶႃႈ ၼေႃႈ၊ မႂ်ႇသုင်ၵူႈၵေႃႉၶႃႈၼေႃႈ၊ 4 မူင်းၶႃႈၼေႃႈ၊ ႁဝ်းၶႃႈၶိုၼ်းယၢၼ်ႇၶႃႈၼႃႈ။ မႂ်ႇသုင်ၵူႈၵေႃႉၶႃႈ၊ ႁႂ်ႈယူႇလီၵိၼ်ဝၢၼ်ၵၼ်ၶႃႈၼေႃႈ။ ၶဝ်ယွၼ်းတိုၵ်းသူၼ်းပၼ်ႁႅင်းဢိတ်းၼိုင်ႈ၊ ၸွႆႈႁႄႉႁၢမ်ႈပၼ် ၸွႆႈလၢတ်ႈပၼ် ၵူၼ်းလၢတ်ႈလွင်ႈတႅၵ်ႇယႅၵ်ႈလႄႈ ၵူၼ်းသႄႉၼႄၼၼ်ႉၼႆႉ ပီႈၼွင်ႉၽူႈပၼ်ႁႅင်းၶဝ်ၵူႈၵေႃႉ ဢွၼ်ၵၼ်ႁႄႉႁၢမ်ႈၶဝ် ၵႂႃႇလၢတ်ႈၶဝ်ဢိတ်းၼိုင်ႈ။ ပေႃးဝႃႈသူၸဝ်ႈၵူၼ်းပၼ်ႁႅင်း ၵႂႃႇလၢတ်ႈၶဝ်ၼႆ ၶဝ်တေမေႃလီဢၢႆ။ ပေႃးဝႃႈႁဝ်းတေႃႇႁဝ်းလၢတ်ႈၵၼ်ၼႆ ၵူၼ်းၶဝ်ယွမ်းမႃႇၼႃႉ။ တႆးၼႆႉ သူၸဝ်ႈၵေႃႈႁူႉၼႃႇ ၶဝ်ဢမ်ႇၶႂ်ႈၶဵဝ်ႈမႃႇၼႃႉ။ ၵွပ်ႈၼၼ် ပေႃးပီႈၼွင်ႉၵူၼ်းမိူင်း ၽူႈပၼ်ႁႅင်း FC ၵႂႃႇလၢတ်ႈၼႆၸိုင် မၼ်းတေပဵၼ်မဵဝ်းၼိုင်ႈ။ ဢွၼ်ၵၼ်ၵႂႃႇလၢတ်ႈတင်းၼမ်တင်းလၢႆ မွၵ်ႈ 20-30 40-50 ၵေႃႉ ၵႂႃႇဝၢင်းၶဝ်ၸိူင်ႉၼႆၸိုင် ၶဝ်တေမေႃလီဢၢႆ ၶဝ်တေၵိုတ်းၵႂႃႇယူႇ။ ပေႃးဝႃႈၸိူဝ်းႁဝ်းတေႃႇႁဝ်း ၵႂႃႇလၢတ်ႈတေႃႇၶဝ်ၼႆ ၶဝ်တေဢမ်ႇၶႂ်ႈယွမ်း မၼ်းလၢႆ ၼေႃႈ။ မႂ်ႇသုင်ၵူႈၵေႃႉၶႃႈၼႃႈ မႂ်ႇသုင်ၶႃႈ။